ၶႃႈၼႆ ဝၼ်းၼၼ်ႉ မီးဝႆႉမွၵ်ႈဢွၼ်ႇလူင်ၼိုင်ႈၼႆ ၼွင်ႉယိင်းၵေႃႈ ပဵၼ်ဢၼ်ၶဝ်ႈၸႂ်သပ်းၸႂ်လႄႈၼႆ ၼွင်ႉယိင်းၽၢမ်ႇဝၢင်းဝႃႈ ၶႅၼ်းတေႃႈ ပႂ်ႉထွမ်ႇၵမ်းၶႃႈ။ တီႈလႅင်းသီႇလီလွင်ႈ ၵွင်ၽွင်ဢိူၺ်း ၵေႃႈၼေႃႈ သႂ်ႇယွင်ႈ ဢွၼ်ႇႁွမ်ႁွမ် လွင်ႈမႃးယၵ်ႉမႃးလီ ၵေႃႈၼေႃႈ တီႈၼႆႈ ဢမ်ႇႁၼ်မီး ၶႃႈႁၼ်မီး။ ယိင်းယူႇလူၺ်ႈႁၢၼ်ႈ ၽူႈၸၢႆးယူႇလူၺ်ႈၺၢၼ်ႇ ၼၢင်းယိင်းမေႃလၢတ်ႈ မႅၼ်ႈထၢတ်ႈၸႂ်လီ ၼၢင်းယိင်းၵိူဝ်းလီၽူဝ် တူဝ်သတ်းၵိူဝ်းလီၸဝ်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸရေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸရေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်းၵႃး ၵဵဝ်ႇၸၢၵ်ႈ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ၼဵၵ်း တိပ်ႉတၢၼ်ႇၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိတ်ႈသူၺ်ႇ ပီႈၼွင်ႉဝဵင်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ တီႈငဝ်းၶၢဝ်းၼႃႇလီ ၵွင်မွင်းယၢမ်းမႃး ႁူပ်ႉထူပ်းၺႃးၵၼ် မိူဝ်ႈၼႆႉၵေႃႈ လႆႈဢဝ်ၼမ်ႉၵႂၢမ်းတႆးပၢၼ်ၵဝ်ႇ လေႃႇမုၼ်တူၼ်ၸႂ်ပၼ်သေလႄႈ လၢႆးႁႆႈၵွင်မွင်း ၵွင်ၵူၼ်းယၢဝ်းမဝ်းၵႃး ႁူပ်ႉထူပ်းၺႃးၵၼ် ပေႃးဝၼ်းတၼင်းလႃႇ တေႃႇထိုင်ဝၼ်းသွၵ်ႉၵျႃႇ ဝၼ်းၸၼ် တေႃႇထိုင်ဝၼ်းသုၵ်း ၵေႃႈပေႃးၺႃးဝၼ်းသိၼ်ဝၼ်းၽြႃး ၵဵဝ်ႇၸႃႉ တေလႆႈဢဝ်ၵႂၢမ်းပၢၼ်မႂ်ႇ တီႈႁွင်ႉဝႆႉၵဝ်ႇၵဝ်ႇ ၵႂၢမ်းပၢၼ်မႂ်ႇ ႁွင်ႉဝႆႉမႂ်ႇမႂ်ႇ တီႈပဵၼ်ဢယေးယႂ်ႇ ပိတ်ႉၸေးၶွင်ၸိူဝ်ႉၶိူဝ်းတႆး လေႃႇမုၼ်တူၼ်ၸႂ်ပၼ်လႄႈ ပေႃးပဵၼ်ဝၼ်းၸၼေႇ ဝၼ်းသဝ်ၵေႃႈ တေလႆႈဢဝ်ၼမ်ႉၵႂၢမ်းတႆးပၢၼ်ၵဝ်ႇ ၵႂၢမ်းလွင်ႈၶူင်းလင်ႇၵႃႇ ၵပျႃႇဝေႃးႁရ ၵႂၢမ်းလီၵႂၢမ်းၵျႃႉ ပျႃးၼႄပၼ်ၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ႁူပ်ႉထူပ်းၺႃးၵၼ် ဝၼ်းတၼင်းၼူၺ်ႇ ဝၼ်းတိတ်ႉၵေႃႈ တေလႆႈဢဝ်ၸၢတ်ႈသႅင်းတႆး ၽိင်ႈထုင်းပၢႆးမွၼ်း တၢင်းၵျွၵ်ႉတၢင်းၵႃႉ ပၢၼ်ၵူၼ်းႁဝ်းၶႃႈ လွင်ႈႁႆႈလွင်ႈတိုင်ႈ ပိတ်ႉၸေးဢယေးယႂ်ႇ ပၢႆးမွၼ်းၶွင်ပီႈၼွင်ႉတႆး လေႃႇမုၼ်တူၼ်ၸႂ်ပၼ်ၶႃႈ။ ၵူၺ်းၼႃႇဝႃႈ ပေႃးၺႃးၵၼ် ဝၼ်းသိၼ်ဝၼ်းၽြႃး လိူၼ်မႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်းလိူၼ်လပ်း ႁဝ်းၶႃႈတေလႆႈၸႂ်ၸပ်းယူႇတၢင်း ၶေႃႈၵျၢင်ႉလီၵမ်လီ ဢေႃးဝႃႇတတြႃး ၵဵဝ်ႇၸႃး ဝႆႈၽြႃး ၽွမ်ႉၽဵင်ႇၽွမ်ႉႁူမ်ႈၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထပ်ႈထႅင်ႈ ပိၼ်ႇၸသီႇလႁႃႈပႃး ၸွမ်းၵၼ် ၸွႆႈၵၼ်ၵျၢင်ႉ ၸွႆႈၵၼ်ၵမ် ၸွႆႈၵၼ်ၼပ်ႉယမ် ၸွႆႈၵၼ်ပူတ်းဝၢင်းၶႂၢင်း ပွႆႇပွႆႇဝၢင်းၶႂၢင်းၽႃႇ တီႈလႆႈၽိတ်းပိူင်ႁိုင်ၵိူင်း မိူၵ်ႈလိူင်ႇတေႃႇၵၼ် ဢမ်ႇဝႃႈ ဝေႇၼေႇယ သတ်ႉတဝႃႇ ၽီသၢင် သတ်းၵူၼ်း ၸၢတ်ႈလႂ်ပၢၼ်လႂ် တီႈလႆႈၽိတ်းပိူင်ႁိုင်ၵိူင်းတေႃႇၵၼ်။ ပေႃးၸိူင်ႉၼင်ႇၼၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ယွၼ်ႉပဵၼ်ဢႃႇယုင်ႇ ၵုင်ႇမုၼ်ၽွၼ်းလီ မျႃႉထွၵ်ႈမျွၵ်ႈၽိုၼ်ၽၢဝ်ႇ မွၵ်ႇလၢတ်ႈပၼ် ႁႂ်ႈပီႈၼွင်ႉတႆး လႆႈပႆၼႂ်းသဵၼ်ႈတၢင်းသၢႆ မႁႃႇမဵတ်ႉတႃႇယႂ်ႇလူင် ႁႂ်ႈပဵၼ်ပုၼ်ႈၽွၼ်းလီ လႆႈလႅၵ်ႈလၢႆႈယုၵ်ႉယွင်ႈ သၽႃႇဝပၢၼ်ၵူၼ်း ၸွမ်းၵၼ်ဢေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်း ၶႃႈႁဝ်းပေႃႈၸရေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢၼ်ဝႆႉတဵမ်ယၢင်ႇ လိုၼ်းသုတ်း ၼွင်ႉပၢႆးဢွၵ်ႇဝႆႉတၢင်း ဝႆႉၸႂ်ၵေႃႈလဵဝ် ၽၢတ်ႇယၢၼ်တၢင်းႁၵ်ႉ သဵင်ဝၢၼ်ဢွၼ်ႇၼွင်ႉၼၢင်း တိုၵ်ႉငိၼ်းၼႂ်း ၵဝ်ယႃႇၸႂ်ဢွၼ်ႇပီႈ သုတ်းတၢင်းႁၵ်ႉလႄႈ ၽၢတ်ႇၵၼ်ၼႆ ၽူႈမၼ်းၵိၼ်ၸႂ် ယူႇငဝ်ၵေႃႉလဵဝ် မီးတၢင်းမႃးၼႆၵေႃႈ ၽူႈၶိုၼ်းလူဝ်ႇပွၵ်ႈမိူဝ်း ပီႈဝၢင်းၶႂၢင်ပၼ် မီးတၢင်းထူပ်းၵၼ်ၵေႃႈ ၽူႈၶိုၼ်းလူဝ်ႇယၢၼ်မိူဝ်း ပီႈယဵၼ်လႆႈယူႇ လွမ်လွမ်ယူႇဝူၼ်ႉၸွမ်း မီးတၢင်းလွင်ႈသင် ႁၵ်ႉၵေႃႈဢဝ်ဢမ်ႇလႆႈ ၶၢဝ်းယၢမ်းႁၵ်ႉလႆႈဢမ်ႇႁိုင်ၵေႃႈ သမ်ႉၶိုၼ်းလႆႈယၢၼ် တေႃႇၸူဝ်ႈသုတ်းပၢၼ်။ ၵူဝ်ၸႂ်မၢဝ်ႇပီႈၸၢႆး ႁၵ်ႉၼၢင်းၵေႃႉၼိုင်ႈ ဢၼ်ဝႆႉတဵမ်ယၢၼ် လိုၼ်းသုတ်း ၼွင်ႉပၢႆးဢွၵ်ႇဝႆႉတၢင်း ဝႆႉၸႂ်ၵေႃႉလဵဝ် ၽၢတ်ႇယၢၼ်တၢင်းႁၵ်ႉ သဵင်ဝၢၼ်ဢွၼ်ႇၼွင်ႉၼၢင်း တိုၵ်ႉငိၼ်းၼႂ်းႁူ ၵဝ်ယႃႇၸႂ်ဢွၼ်ႇပီႈ သုတ်းတၢင်းႁၵ်ႉလႄႈ ၽၢတ်ႇၵၼ်ၼႆ ၽူႈမၼ်းၵိၼ်ၸႂ် ယူႇငဝ်ၵေႃႉလဵဝ် မီးတၢင်းမႃးၼႆၵေႃႈ ၽူႈၶိုၼ်းလူဝ်ႇပွၵ်ႈမိူဝ်း ပီႈဝၢင်းၶႂၢင်ပၼ် မီးတၢင်းထူပ်းၵၼ်ၵေႃႈ ၽူႈၶိုၼ်းလူဝ်ႇယၢၼ်မိူဝ်း ပီႈယဵၼ်လႆႈယူႇ လွမ်လွမ်ယူႇဝူၼ်ႉၶိုၼ်း ၶိုၼ်းတၢင်းမႆႈၸႂ် ႁၵ်ႉၵေႃႈဢဝ်ဢမ်ႇလႆႈ ၶၢဝ်းယၢမ်းႁၵ်ႉလႆႈဢမ်ႇႁိုင်ၵေႃႈ သမ်ႉၶိုၼ်းလႆႈယၢၼ် တေႃႇၸူဝ်ႈသုတ်းပၢၼ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ် တိုင်ပၢင်လႅၵ်ႈလၢႆႈပိၼ်ႈလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ် ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းယဵၼ်ငႄႈၵႂၢမ်း ပေႃႈၵႂၢမ်းမႄႈၵႄႈၵၢင် ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉၸိူဝ်းၸႃႉ ႁဝ်းၶႃႈလုၵ်ႈလၢၼ်ပီႈၼွင်ႉတႆး ဢမ်ႇလႆႈပွႆႇပလၢင်ႇပဵၼ်ယုၵ်ႉယၵ်ႉယိူဝ်ႈယႃႈ ပၢႆႈပႅတ်ႈၵႂႃႇတၢင်းၼႃႈသေလႄႈ ဝိၼ်လင်ၵွင်လင် ဝိၼ်ၵွင်လင်မႃးသေ ၼေႇယႃႉတဝ်ႈၵဝ်ႇ တေႃႇၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ ၼင်ႇႁိုဝ် ၵၢပ်ႈပၢၼ်ၵဝ်ႇတေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇတေတူဝ်ႈတွၼ်း ပုၼ်ႈၽွၼ်းလုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ်တိုဝ်းၵၼ် ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉတႆး ၸွႆႈၵၼ်ပဵၼ်ၸွင်ႇၽိုၵ်း ထီငမ်းမုင်းငမ်းပၼ် လုၵ်ႈလၢၼ်ပီႈၼွင်ႉတႆး။ ပဵၼ်ပေႃႈပဵၼ်မႄႈ ပဵၼ်ပူႇပဵၼ်ၼၢႆးၵေႃႈ ယႃႇပေလႆႈၽၢၼ်လုၵ်ႈလၢၼ်၊ လုၵ်ႈလၢၼ်ပီႈၼွင်ႉတႆးၵေႃႈ ယႃႇပေလႆႈၽၢၼ်ပေႃႈၽၢၼ်မႄႈ၊ ယႃႇပေလႆႈၽၢၼ်ပူႇၽၢၼ်ၼၢႆး။ ယိင်းၸၢႆးလုၵ်ႈလၢၼ်ပီႈၼွင်ႉတႆးၵေႃႈ ယႃႇပဵၼ်ၵူၼ်းၸရိူဝ်ႈၸရႃႉ၊ ယႃႇပေလႆႈပဵၼ်ၵူၼ်းပႅတ်ႈလၢႆ တၢင်းၵႃႉတၢင်းၶၢႆ လၢႆလွင်ႈလၢႆလိူင်ႈလၢႆမဵဝ်း။ တႃႇဝုၼ်ႇပုၼ်ႈၽွၼ်း ႁႂ်ႈပီႈၼွင်ႉတႆး ၶုၵ်းၶူၼ်ႉဝူၼ်ႉလႆႈတၢင်းတီႈလီၼၼ်ႉၵေႃႈ ၶႅၼ်းတေႃႈ ႁႂ်ႈပီႈၼွင်ႉတႆး လႆႈမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇ လူင်ႉလႅၼ်ႇၵၼ်။ ဝၼ်းမိူဝ်ႈၼႆႉၵေႃႈ လေႃႇမူၼ်ႈတူၼ်ႈၸႂ်ပၼ် ၼမ်ႉၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ပီႈယွၼ်ႉလႆႈယူႇၶႃႈ။ ပၢၼ်ပဵၼ်ၵူၼ်း တၢင်းဝီႇရိယ တၢင်းၶတ်းၸႂ်ၵေႃႈ တေလႆႈမီးတၢင်းၶၼ်ထီႇ တၢင်းယိူၼ်ႉၵၼ်ႈ ပဵၼ်ၼင်ႇၼႆၶႃႈၼေႃႈ။ မၢင်ၵေႃႉ မီးတၢင်းၶတ်းၸႂ်မဵဝ်းလဵဝ် မီးတၢင်းယိူၼ်ႉၵၼ်ႈ ၵေႃႈဢမ်ႇၶၢမ်ႇတၢင်းတုၵ်ႉၶယၢပ်ႇၵိၼ်းလႆႈ ပဵၼ်ၼင်ႇၼႆၶႃႈ။ ပၼ်ႁႅင်းၸႂ် ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်ႉၸၢတ်ႈတိုၵ်ႉတုၵ်ႉၶယၢပ်ႇၵိၼ်းၵေႃႈ မီးတၢင်းယိူၼ်ႉၵၼ်ႈၶတ်းၸႂ်။ ၵူၼ်းႁဝ်းၽၢၼ်လႆႈၵေႃႈ တေမီးလႆႈ၊ မီးလႆႈၵေႃႈ ၽၢၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းၶတ်းၸႂ်ၵျိူဝ်းၸႃးယူႇဝႃႈ ဝၼ်းမိူဝ်ႈၼႆႉၵဝ်ၽၢၼ် ဝၼ်းမိူဝ်ႈၼႆႉၵဝ်ႁၢင်ႈၸႃႉ တေလီတေၵျႃႉ တေပႆသဵၼ်ႈတၢင်း ၼႂ်းလေႃးၵီႇယၵေႃႈယဝ်ႉ လေႃးၵုတ်ႉတရၵေႃႈယဝ်ႉ တေဢမ်ႇႁႂ်ႈမၼ်းၽိတ်းပိူင်ႈႁိူင်းၵိူင်း မၢႆမီႈဝၢၼ်ႈမိူင်း ဢမ်ႇႁႂ်ႈႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵဵဝ်ႇၸႃႉၼၼ်ႉ ဝၼ်းမိူဝ်းၼႃႈ ႁဝ်းၶႃႈတၵ်းတေလႆႈလီသေဢွၼ်တွၼ်းသေၵဝ်ႇ။ ပႆၵႂႃႇၼႂ်းသဵၼ်ႈတၢင်း တီႈမၼ်းမီးတၢင်းမဵတ်ႉတႃႇတြႃး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈမႂ်ႇသုင် ႁူမ်ၸူမ်းႁပ်ႉတွၼ်ႈဢေႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ် တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇတွမ်ႇယိၼ်းဢဝ် တီႈယႃႇတီႇၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈၼေႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇၽႄႈ သျႄးပၼ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ဢူဝ်ႈ ထွမ်ႇတၢင်းၼႆႉ ႁၢႆလၢႆၵႂႃႇလၢႆဝၼ်း ဢဝ်ပေႃးၸေးလေး တၢင်းၼႆႉ ထွမ်ႇဢမ်ႇလႆႈၶႃႈဢေႃႈ။ ၵႂႃႇပုၵ်ႉၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈၶႃႈ၊ ၵႂႃႇယဝ်ႉ တဵၼ်းသဵင်ပႅတ်ႈဢေႃႈ။ ယူႇတၢင်းၼႆႉ တေပုၵ်ႉၸေႃႇလႆႈတီႈလႂ်ဢေႃႈ။ တွင်ႈထၢမ်ဢုပ်ႇဢူဝ်း တိူင်ႇပၢင်ႇပွင် ၸႅင်ႈလႅင်းပၼ်လႆႈ တီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၼေႃႈ။ တၢင်းလႂ်မၼ်း ပႆႇလႆႈၼင်ႇသၼ်ႇတႃႉၵၢင်ၸႂ် တေႃႇပီႈၼွင်ႉဢမျႃး ႁဝ်းၶႃႈၵေႃႈ တေၵျိူဝ်းၸႃး ၵီႈလိတ်ႈၵႄႈၶႆ မူၼ်ႉမႄးၵႂႃႇ ၼႂ်းၵမ်ႇၽႃႇလေႃးၵႃႉ ၼင်ႇႁိုဝ်တေလီတေၸႃႉ ၸိူဝ်းၸႃႉ ႁႂ်ႈပီႈၼွင်ႉတႆး လႆႈမီးသႅင်ၾႆး ထွင်ႇပိူင်းပၼ် လွင်ႈတၢင်းပိင်ႇၺႃႇ တၢင်းႁူႉတၢင်းမေႃ တၢင်းႁဵတ်းတၢင်းသၢင်ႈပွင် ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေတၼ်းပိူၼ်ႈ ၼႂ်းလွၵ်းလၢႆးလွၵ်းလဵၼ်း ၼႂ်းၵမ်ႇၽႃႇလေႃးၵႃႉ ႁႂ်ႈလီႁႂ်ႈၵျႃႉ ၵႂႃႇဝၼ်းတႃႇမိူဝ်းၼႃႈ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇ ၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ တီႈလႆႈၵႂႃႇ ႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၼႂ်းပၢင်ပွႆးပိၼ်ႇလၢႆႈသၢင်ႈၵၢၼ်း ၶွင်ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၵဝ်ႇ ပီႈသြႃႇလီ သြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၶွင်ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီႇသီႇဝိၸႆးၶႃႈ။ ၼိုင်ႈပီၼိုင်ႈပွၵ်ႈ ပွႆးၵိၼ်ယႂ်ႇတၢၼ်းလူင် တီႈႁဝ်းၶႃႈ လႆႈႁူမ်ႈႁွမ်းပွင်ၵၼ်ၼၼ်ႉၶႃႈၼေႃႈ။ တီႈၵျွင်းပုတ်ႉထပၢတ်ႈ ၽႃၼၢမ်ဢိူင်ႇ ပႃႇၽႆႇတူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း မိူင်းထႆးပွတ်းႁွင်ႇ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉ ဢမ်ႇပႆႇလႆႈယုၵ်ႉတူဝ်ယေႃး ၶိင်းယိင်းၸၢႆး ဢမ်ႇပႆႇလႆႈၵႂႃႇႁွတ်ႈၵႂႃႇၽႅဝ်ၵေႃႈ ယွၼ်းၽိတ်ႈယွၼ်းပၢင်း ယွၼ်းမွၵ်ႇယွၼ်းလၢတ်ႈ ပီၼႆႉပဵၼ်သိုဝ်ႈတၢင်း လိူၼ်သီႇမူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢင်ပွႆးပိၼ်ႇလၢႆႈသၢင်ႈၵၢၼ်း ၶွင်ၶူးဝႃးၸဝ်ႈႁဝ်းၶႃႈ ဢၽိၸႆးၵဝ်ႇ ပီႈသြႃႇလီ သြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၶူးဝႃးၸဝ်ႈႁဝ်းၶႃႈ ဢၽိၸႆးၵဝ်ႇ ပီႈသြႃႇလီ သြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ ၶွင်ၶူးဝႃးၸဝ်ႈႁဝ်းၶႃႈ ဢၼ်ဝႃႈၼၼ်ႉ ၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇ မိူဝ်ႈဝၼ်းၵျႃႇသပတေး ဝၼ်းၽတ်း တီႈ 3 လိူၼ်မီးၼႃး ပီသႃႇသၼႃႇ 2520 ဝႃႇ။ ၼႂ်းၽွင်းယၢမ်းမိူဝ်ႈၼၼ်ႉ တေႃႇမႃးထိုင်မိူဝ်ႈၼႆႉ ၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇ ပဵၼ်ၽွင်းယၢမ်း 49 ပီယဝ်ႉၶႃႈ။ ၶၢပ်ႈႁၢင်ႈၵႃႇယတူဝ်ၸဝ်ႈႁဝ်းၶႃႈ ဢမ်ႇတူႈဢမ်ႇၼဝ်ႈ ဢမ်ႇတူႈဢမ်ႇလၢၼ်ႈ ဢမ်ႇလီဝူၺ်ႇလီၸင်းလီၸၢၼ်ႈ ၸဝ်ႈႁဝ်းၵိင်းယူႇၼႂ်းၵွမ်ႇမၢၼ်ႇ ဢမ်ႇမီးတၢင်းတေၽေးၶဵၼ်မႃးယႃႉတဝ်ႈၵဝ်းလႆႈ။ ၵိင်းယူႇၼႂ်းၵွမ်ႇမၢၼ်ႇ တီႈမီးတၢင်းၵတ်းယဵၼ် ဢမ်ႇလႆႈႁဵတ်းၽေးၶဵၼ်ဢၼ်ႇတရႄႇႁင်းၽႂ်လႂ်။ ၸႂ်ၸဝ်ႈႁဝ်းၶႃႈ ၸေႇတၼႃႇၸဝ်ႈႁဝ်းၶႃႈ ၸဵမ်မိူဝ်ႈၸဝ်ႈႁဝ်းၶႃႈ တိုၵ်ႉယူႇၼႂ်းမိူင်းၵူၼ်း ၸဝ်ႈႁဝ်းၶႃႈၵေႃႈ လႆႈဢုပ်ႇလၢတ်ႈၸွမ်း တပႄးတပၢၼ်းဝႃႈ ၶႂ်ႈၵိင်းယူႇၼႂ်းၵွမ်ႇမၢၼ်ႇ ၶႂ်ႈၵိင်းယူႇတီႈၵျွင်းပုတ်ႉထပၢတ်ႈၽႃၼၢမ် ႁႂ်ႈမီးတၢင်းၵတ်းယဵၼ်။ ပေႃးၸိူင်ႉၼင်ႇၼၼ် မိူဝ်ႈၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇ မိူဝ်ႈဝၼ်းတီႈ 3 လိူၼ်မီးၼႃး ပီသႃႇသၼႃႇ 2520 တီႈၵျွင်းဝတ်ႉတႃႈတူၼ်ႈထူင်းၶျႆး ၸႄႈတွၼ်ႈသုၶူဝ်ထႆးပုၼ်ႉ ပီႈၼွင်ႉႁဝ်းၶႃႈ မိူင်းထႆးပွတ်းၵၢင်ပုၼ်ႉ မိူင်းထႆးပွတ်းၸၢၼ်း ယူႇပွတ်းၸၢၼ်း ၶွင်ပွတ်းႁွင်ႇ ပွတ်းႁွင်ႇတၢင်းၸၢၼ်း ပဵၼ်ၼင်ႇၼႆၶႃႈ။ တီႈသုၶူဝ်ထႆး မိူဝ်ႈၽွင်းယၢမ်းဢႃႇယု ၸဝ်ႈႁဝ်းၶႃႈ လႆႈယူႇ 88 ပီၶႃႈ။ ၼႂ်းၽွင်းယၢမ်းၼၼ်ႉၼႆလႄႈ ၸဝ်ႈႁဝ်းၶႃႈၵေႃႈ လႆႈဢုပ်ႇဢူဝ်း တင်းတပႄးတပၢၼ်း ၵွပ်ႈပိူဝ်ႈၽွင်းယၢမ်းၸဝ်ႈ မိူဝ်ႈၽွင်းယၢမ်းၼၼ်ႉ ၸဝ်ႈႁဝ်းဢႃႇယုၵေႃႈ ယႂ်ႇယဝ်ႉ။ ၵူၺ်းၼႃႇ ၸဝ်ႈႁဝ်း ဢမ်ႇယၢမ်ႈလိုဝ်ႈၵိုတ်းၶႃႈ၊ ဢမ်ႇယၢမ်ႈယူႇလၢႆၵိၼ်လူင် ယူႇလူင်ၵိၼ်လၢႆၶႃႈ။ ၸဝ်ႈႁဝ်းၵႂႃႇတၢင်းလႂ် ပိူၼ်ႈၽိတ်းပၢင်းၵႂႃႇတၢင်းလႂ် ၸဝ်ႈႁဝ်းၵႂႃႇတင်းသဵင်ႈ။ ယူႇလီၵေႃႈယဝ်ႉ ဢမ်ႇယူႇလီၵေႃႈယဝ်ႉ ၸဝ်ႈႁဝ်းမဵတ်ႉတႃႇတေႃႇၵူၼ်း ဢမျႃးတင်းၼမ် ၵူႈၸိူဝ်ႉၶိူဝ်းၵူႈၽႃႇသႃႇ ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၸဝ်ႈႁဝ်းၶႃႈ လႆႈၵႂႃႇလွၼ်ႇယူႇတီႈၸႄႈတွၼ်ႈသုၶူဝ်ထႆးၼႆလႄႈ ၽွင်းယၢမ်းၼၼ်ႉ ၽူႈတီႈပဵၼ်တပႄးၸဝ်ႈႁဝ်းၶႃႈ ၸိုဝ်ႈဝႃႈ ၶူးဝႃးၸယဝူင်ႇသႃႇၼႆႉ ၽူႈၵွၼ်းၵျွင်း တီႈၵျွင်းပုတ်ႉထပၢတ်ႈႁူၺ်ႈတူမ်ႈ တီႈယူႇတၢင်းၸႄႈတွၼ်ႈလမ်းပုၼ်း မိူၼ်ၼင်ႇၵၼ်ၶႃႈ။ ၵေႃႈလႆႈၵႂႃႇၽိတ်ႈပၢင်းဢဝ် ၶၢပ်ႈႁၢင်ႈၸဝ်ႈႁဝ်းၶႃႈ မႃးၵိင်းဝႆႉ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း။ ပုၼ်ႈၽွၼ်းလီ ဢွၼ်ႁူဝ်ထူဝ်းတၢင်းလူင်း ဢလၢင်းႁဵတ်းဢၢင်ႈသၢင်ႈပွင်ၵၢၼ်ၵျွင်းႁွင်ႈဝတ်ႉ ၶူးဝႃးၸဝ်ႈႁဝ်းၶႃႈ ဢမ်ႇဝႃႈႁူင်းယႃသေႇယုင်ႇၵေႃႈယဝ်ႉ ဢမ်ႇဝႃႈႁူင်းႁိတ်ႈ ႁူင်းလိၵ်ႈႁူင်းလၢႆးၵေႃႈယဝ်ႉ ၵၢၼ်ၵျွင်းႁွင်ႈဝတ်ႉ ၸေႇတီႇၵွင်းမူးၸႃႉၸိူဝ်းၼႆႉ ၸဝ်ႈႁဝ်းႁဵတ်းမႃးၼႆႉ ပဵၼ်ပၢၵ်ႇပၢႆၵႂႃႇတီႈပုၼ်ႉၼေႃႈ။ တီႈလႆႈႁဵတ်းဢၢင်ႈသၢင်ႈပွင်ဝႆႉ တႃႇဝုၼ်ႇပုၼ်ႈၽွၼ်း တေပဵၼ်တီႈၵူမ်ႈၵွမ်ႈၼွမ်းဝႆႈ တေႃႇ တေႃႇၵူႈၸိူဝ်ႉၶိူဝ်းၵူႈၽႃႇသႃႇ ၼႂ်းပုတ်ႉထသႃႇသၼႃႇ ပဵၼ်ၼင်ႇၼႆၶႃႈ။ ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ် ၼိုင်ႈပီၼိုင်ႈပွၵ်ႈ ႁဝ်းၶႃႈၵူႈၵူၼ်း ဝူၼ်ႉထိုင် ၵုင်ႇၵုၼ်းမုၼ်ငဝ်း ၶူးဝႃးၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီၼႆႉၶႃႈ။ ၸဝ်ႈႁဝ်းၶႃႈ ပဵၼ်ဢွၼ်ႁူဝ်ထူဝ်းတၢင်း ၽွင်းယၢမ်းတိုၵ်ႉလူင်းဢလၢင်း မိူဝ်ႈတိုၵ်ႉႁဵတ်းဢၢင်ႈသၢင်ႈပွင်ယူႇ ဢမ်ႇဝႃႈၵဵင်းမႆႇ ဢမ်ႇဝႃႈလမ်းပုၼ်း ဢမ်ႇဝႃႈၽယဝ်း ဢမ်ႇဝႃႈၵဵင်းႁၢႆး ဢမ်ႇဝႃႈမႄႈႁွင်ႈသွၼ်ၵေႃႈယဝ်ႉ ပႅတ်ႇၸႄႈတွၼ်ႈ ၼႂ်းမိူင်းထႆးပွတ်းႁွင်ႇၼႆႉၶႃႈ ၵူႈတီႈၵူႈတၢင်း ပီႈၼွင်ႉတႆးႁဝ်းၵေႃႈ ၵႂႃႇၸွမ်းၵူႈတီႈၵူႈတၢင်းၶႃႈ။ ၸိူဝ်းၸႃႉမေႃႁေႃးလိၵ်ႈထႆးၸႃႉ ၸိူဝ်းၼႆႉၵေႃႈ ႁေႃးတူၺ်းလႃႈ ၼႂ်းသိုၵ်းပိုၼ်းၼႃႇ ပီႈၼွင်ႉတႆးႁဝ်း ၵမ်ႈၼမ်ၼမ်ဢႃႈ။ ပီႈၼွင်ႉႁဝ်းၶႃႈ မိူၼ်ၼင်ႇမိူဝ်ႈၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ပိူၼ်ႈမၢပ်ႇတၢင်းၽိတ်း ၸဝ်ႈႁဝ်းဢမ်ႇလႆႈၽိတ်း တီႉယွပ်းမႃးဝႆႉယူႇၼႂ်းထမ်ႇမယူင်ႇ တီႈၵျွင်းႁႃႇရိၽုၼ်ၸႆး ပီႈၼွင်ႉတႆးၼႆႉၶႃႈ။ တေဢမ်ႇမီးလႅဝ်းႁႅင်းႁေမဵဝ်း ၵူၺ်းၼႃႇဝႃႈ မီးၶႃလမ် မီးလၢႆးလမ်ၸပ်းတူဝ် ၽၼ်းၶဝ်ႈယိုဝ်းဢွၵ်ႇ ဢဝ်ၶဝ်ႈသွမ်းၽၵ်းသွမ်းၵႅင်ႉသွႆး ၶဝ်ႈၵႂႃႇၵၢပ်ႈပၼ်ၶူးဝႃးၸဝ်ႈႁဝ်းၶႃႈ။ ၸိူဝ်းၸႃႉပဵၼ်သိုၵ်း ၸိူဝ်းၸႃႉပိူၼ်ႈတေမီးလၢၵ်ႈၼၢၵ်ႈ ပိူၼ်ႈၵေႃႈဢမ်ႇႁတ်းၽၼ်း ပိူၼ်ႈၵေႃႈဢမ်ႇႁတ်းယိုဝ်း ၼၼ်ႉၵေႃႈ ပိူဝ်ႈပီႈၼွင်ႉတႆး လႆႈဢဝ်ၶဝ်ႈသွမ်းၽၵ်းသွမ်း လႆႈၵႂႃႇလူႇၵၢပ်ႈဢၢပ်ႈတေႃႇၶူးဝႃးၸဝ်ႈႁဝ်းၶႃႈ တီႈၵျွင်းႁႃႇရိၽုၼ်ၸႆး ၼႂ်းၵၢပ်ႈပၢၼ်ၼၼ်ႉ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၵႂၢမ်းမွင်ၶေႃႈ မွင်လွင်ႈမွင်မဵဝ်း မိူၼ်ၼင်ႇယၢမ်ႈလႆႈလၢတ်ႈယူႇတႃႇသေႇၼၼ်ႉၶႃႈ ဝႆႈၽြႃးမႃး ဝႆႈၽြႃးလၢႆးမႃးၵေႃႈႁဝ်း ၶူၼ်ႉၵႂၢမ်းၵဝ်ႇ မၼ်းၵေႃႈတေႁဵတ်းႁႂ်ႈၵူၼ်းၽိတ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းၵေႃႈယွၼ်းဢဝ်သိုၵ်းပိုၼ်း တီႈၵႅပ်ႈတီႈၵႅပ်ႈ တီႈပဵၼ်ပုၼ်ႈၽွၼ်းလီ ဢမ်ႇၸႂ်ႈလႆႈဝႃႈ တိုၵ်ႉမီးမႃးမိူဝ်ႈဝႃးမိူဝ်ႈသိုၼ်း ပဵၼ်ၼင်ႇၼႆၶႃႈ။ ၶူႈၵူၼ်းဝူၼ်ႉ ၸဵမ်မိူဝ်ႈၵၢပ်ႈပၢၼ် သဵၼ်ႈတၢင်းၼႂ်းဝဵင်းၵဵင်းမႂ်ႇ မွင်တီႈမွင်တၢင်း တိုၵ်ႉပဵၼ်ၽုၼ်ႇမုၵ်ႉယူႇ ပီႈၼွင်ႉႁဝ်းၶႃႈၼေႃႈ။ ၸႃႉၸိူဝ်းၼႆႉ ၶူးဝႃးၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး ႁဵတ်းႁၢင်ႈသၢင်ႈပွင် ၵေႃႇတင်ႈပူၵ်းတင်ႈဝႆႉပၼ်ၵူၼ်း ဢမျႃးတင်းၼမ်။ ပေႃးၸိူင်ႉၼင်ႇၼၼ် ၼိုင်ႈပီၼိုင်ႈပွၵ်ႈ ပဵၼ်ပုၼ်ႈၽွၼ်းလီတေႃႇပီႈၼွင်ႉတႆး ထိုင်လႆႈဢဝ်သႅင်ၽွႆး ပွႆးၵိၼ်ယႂ်ႇတၢၼ်းလူင် ၽိတ်ႈမွၵ်ႇလၢတ်ႈပၼ် ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ႁႂ်ႈလႆႈႁူမ်ႁွမ်းပွင် သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်။ ၽူႈလႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽူႈလႂ်ၶႆႈၵေႃႉၼၼ်ႉၵေႃႈတေၸဵဝ်းၺႃး ၽူႈလႂ်ၵျိူဝ်းၸႃး ၵေႃႉၼၼ်ႉၵေႃႈ တၵ်းတေလႆႈၸဵဝ်းဢွင်ႇ။ ပွင်ႇဝႃႈ သႅင်ၽႆးတႃႇတီႈတေထွင်ႇပိူင်ပၼ် တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ ၵုသူဝ်ႇ ၼႂ်းပၢၼ်ၵူၼ်း ႁဵတ်းဝႆႉ မိူဝ်ႈတိုၵ်ႉပဵၼ်ၵူၼ်းယူႇ။ ပေႃးမိူဝ်ႈပဵၼ်ၵူၼ်းယူႇ ဢမ်ႇႁဵတ်းဢၢင်ႈသၢင်ႈပွင်ႁႅင်းဝႆႉ လူႉႁၢႆတၢႆၵႂႃႇပႅတ်ႈ တႃႇဝုၼ်ႇပုၼ်ႈၽွၼ်း ႁဝ်းတေယဵၼ်းပဵၼ်ၽီၽၢၼ်ၵုသူဝ်ႇၵေႃႈလႆႈ၊ ႁဝ်းတေယဵၼ်းပဵၼ်ၽီၽၢၼ်ပီႈၽၢၼ်ၼွင်ႉ ၽၢၼ်ၸိူဝ်ႉၽၢၼ်ၶိူဝ်းၵေႃႈလႆႈ။ ပေႃးၸိူင်ႉၼင်ႇၼၼ် ပေႃးႁဝ်းႁဵတ်းဢၢင်ႈသၢင်ႈပွင်ဝႆႉမိူဝ်ႈၼႆႉ မိူဝ်းၼႃႈၵေႃႈတေလႆႈၸၢမ်း၊ ပီၼႆႉပီတၢင်းၼႃႈၵေႃႈတေလႆႈၸၢမ်း၊ ၸၢတ်ႈၼႆႉၸၢတ်ႈတၢင်းၼႃႈ ႁဝ်းၶႃႈၵေႃႈလႆႈ တေလႆႈၸႂ်ႉၸၢမ်း ၵုသူဝ်ႇၽွၼ်းလီ တူဝ်ၽႂ်ၸႂ်မၼ်း ပဵၼ်ပုၼ်ႈၽွၼ်းလီၶႃႈ။ ၵႂႃႇပုၵ်ႈၸွတ်ႇတဵၼ်းဢၢင်းၽိူၵ်ႇဢၢင်းၶၢဝ်တီႈလႂ်ၵေႃႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ လွင်ႈဝုတ်ႉထုငိုၼ်း ပီႈၼွင်ႉႁဝ်းၶႃႈၼေႃႈ ၼမ်ၼမ်ဢေႇဢေႇ ၵမ်ႇၸေႇတၼႃႇပဵၼ်လႆႈ ဢမ်ႇလႆႈမၵ်ႉ ဢမ်ႇလႆႈၶၢၼ်း ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူၶၢမ်ႇၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ၸိုဝ်ႈဝႃႈ ၸၢႆးၶမ်းလႃႉ ၶမ်းလႅင်း ၼၢင်းလူႇ လုင်းသုၶႃႈၼေႃႈ။ ပီႈၼွင်ႉတၢင်းပႃႇမိူတ်ႈ သၼ်သၢႆး ၵဵင်းမႂ်ႇ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃး 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ၸိုဝ်ႈဝႃႈ ၼၢင်းသူၺ်ႇ ၼႃးၶမ်း ႁူမ်ႈလႄႈ ၼႃႈႁိူၼ်းတႃယေးၶႃႈ။ ႁူမ်ႈၵိၼ်ႁူမ်ႈလူႇၸွမ်းၶႃႈ ပေႃႈၸေးလေးပၢၼ်ၵဝ်ႇ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း။ မိူဝ်ႈလဵဝ် ပီႈၼွင်ႉယူႇတၢင်းဝၢၼ်ႈပႃႇလိူဝ်ႇ ဢေႃႈ ပႃႇလိူဝ်ႇၶူဝ်မုင်းၶႃႈ ပႃႇလိူဝ်ႇၶူဝ်မုင်း ၵႂၢမ်းတႆးႁဝ်းၵေႃႈ ပႃႇလိူဝ်ႇၼေႃႈ။ တၢင်းၶူဝ်မုင်း သႃႇရပီး ၵဵင်းမႂ်ႇၶႃႈ။ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇမႃးထႅင်ႈ 100 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸိုဝ်ႈဝႃႈ ၸၢႆးဢွင်ႇၶမ်း ၼၢင်းသႅင်ယွၼ်း ၼွင်ႉၸၢႆးဢွၼ်ႇ ၶျၼႃႇထိပ်ႉ ၼွင်ႉယိင်းဢွၼ်ႇ သႅင်လိူၼ်း ၼွင်ႉၸၢႆးဢွၼ်ႇ ၶျႃးၶျူၼ်း ၼွင်ႉယိင်းဢွၼ်ႇ သႅင်လၢဝ်း။ ဢူဝ်း လူႇ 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 ပိူၼ်ႈမီးၸၢႆးသွင်ယိင်းသွင် ၸူမ်းၸွမ်း ၸူမ်းၸွမ်း ယႂ်ႇယႂ်ႇၼမ်ၼမ်ၶႃႈ။ ႁူမ်ႈႁွမ်းပွင်မႃးထႅင်ႈ 200 ဝၢတ်ႇ ဢၼုမေႃးတၼႃႇ သႃႇထုၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇၼေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ မႄႈထဝ်ႈယၢႆးတိင်ႉ တႃႇငိုၼ်း ယဝ်ႉၵေႃႈ ဢေႃႈ တႃႇငိုၼ်း ပေႃႈထဝ်ႈငိုၼ်းၶႃႈၼႆႉၼေႃႈ။ ယဝ်ႉၵေႃႈ ၽွင်းမႃးလႆႈ ပီႈၼွင်ႉတၢင်းႁူၺ်ႈၽႃ မႄႈႁွင်ႈသွၼ်ၶႃႈ ႁူမ်ႈလႄႈ ၼႃႈႁိူၼ်းတႃယေး ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ဝုတ်ႉထုငိုၼ်းမႃးထႅင်ႈ 6 ၶၼ် 60 ဝၢတ်ႇ။ ပီႈၸၢႆးသၵ်း ၼၢင်းမူဝ် ၽွင်းမႃးလႆႈ ပွင်မႃးလႆႈ ပီႈၼွင်ႉတၢင်းႁူၺ်ႈၽႃ ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇမႃးထႅင်ႈ ႁူၵ်းၶၼ် 60 ဝၢတ်ႇ တႃႇၼတၢင်းလီ ၵွင်းမူးၵုသူဝ်ႇ ပီႈၸၢႆးယႂ်ႇ ပွင်မႃးလႆႈ မိူဝ်ႈလဵဝ်ယူႇတၢင်းလမ်းပုၼ်း ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ ႁူၵ်းၶၼ် 60 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ ၼႃႇမ ၸိုဝ်ႈသဵင် ဝတ်ႉထု ငိုၼ်း ၸဝ်ႈတႃႇၼ ၸဝ်ႈတၵႃႇ ၸဝ်ႈသတ်ႉထႃႇ တိုၵ်ႉလႆမႃးၼွင်းမႃး ႁူမ်ႈႁွမ်းပွင် တၼ်းလႆႈယူႇၶႃႈၼေႃႈ။ တေလူႇၵၢပ်ႈဢၢပ်ႇ တင်းမူတ်းတင်းသဵင်ႈ ၼႂ်းဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 3 လိူၼ်မီးၼႃး ပီႈၼွင်ႉတႆး တေႁူပ်ႉထူပ်းၺႃး ပဵၼ်လိူၼ်သီႇမူၼ်း လိူၼ်သီႇမႂ်ႇ ၶိုၼ်ႈ 15 ၶမ်ႈ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈလႂ်ၵေႃႈ ႁူမ်ႈႁွမ်းပွင်လႆႈတီႈၼၼ်ႈ ၶွင်တႄႉတႄႉ မိူၼ်ၼင်ႇဝဵင်းၵဵင်းမႆႇ ႁူမ်ႈႁွမ်းပွင်ပူႇၸေႃႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ႁူမ်ႈႁွမ်းပွင်လႆႈတီႈမႄႈပႃႈဝၼ်းၼႃးၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၽူဝ်မႄႈၼမ်ႉၽိင် ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၵမ်ဢိၼ်ႁႅင်း ၸေႇတၼႃႇပဵၼ်လႆႈ ၶႂ်ႈလူႇၶႂ်ႈၵၢပ်ႈ ၶႂ်ႈသၢင်ႈတႃႇၼ ၶႂ်ႈသၢင်ႈၽြႃးလႆႈၶႃႈၼေႃႈ။ တွင်ႈထၢမ်တိူင်ပၢင် တီႈမၢႆၽူင်း ၶၢဝ်ပွတ်ႇၸေႇတီႇပၢၼ်ၵဝ်ႇၵေႃႈလႆႈဢေႃႈ။ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇပူႇၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆးၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးပူႇၸေႃႇၼႂ်းဝဵင်းလမ်းပုၼ်း ႁူမ်ႈႁွမ်းပွင်ၼႂ်းဝဵင်းလမ်းပုၼ်း တီႈဝၢင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ တၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇႁူမ်ႈႁွမ်းပွင်ပူႇၸေႃႇတီႈမႂ်ႇၶၼႃႉ တီႈသႅင်ႇၵႃႇၽီႇ ဢမ်ႇလႆႈၽိတ်းပၢင်းၵႂႃႇဝႆႉပၼ် တီႈၼၼ်ႈၵေႃႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈ ဢမ်ႇထိုင်ၶႃႈႁဝ်း။ ပေႃးၸိူင်ႉၼင်ႇၼၼ် ၵႂႃႇႁူမ်ႈႁွမ်းပွင်ပူႇၸေႃႇလႆႈ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ တၢင်းလွႆတဝ်ႇ တၢင်းႁွတ်ႈ ၵႂႃႇတီႈႁွတ်ႈၶဝ် တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပူႇၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႉလိၵ်ႈ ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ပွၵ်ႈတေႃႇႁူး ဝၼ်းပုတ်ႉ တီႈ 28 ၼႂ်းလိူၼ်ႁူဝ်တီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 3 မႂ်ႇ ၶိုၼ်ႈ 10 ၶမ်ႈ မိူဝ်ႈၼႆႉ လိူၼ် 3 ပဵၼ်လိူၼ်မႃႉ ၶၢမ်ႇၵူၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ငိူင်ႉဝႄႈ တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ ၵူၺ်းၼႃႇ ပေႃးဝၼ်းပႅတ်ႈၺႃးလိူၼ်မူၼ်း ဢႃႇၼႃႇလိူၼ်မူၼ်း ပေႉၵူႈသမ်ႇၵူႈလွင်ႈ မိူၼ်ၼင်ႇတၼင်းလႃႇ ဝၼ်းၸၼ်တီႈ 2 လိူၼ် 3 မူၼ်း လိူၼ် 3 မႂ်ႇ ၶိုၼ်ႈ 15 ၶမ်ႈ ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ပွႆးၶဝ်ႈယႃႇၵူႉလိူၼ် 3 ပွႆးၶဝ်ႈလမ်လိူၼ်မူၼ်း ဢမ်ႇဝႃႈပီႈၼွင်ႉတႆး ပီႈၼွင်ႉထႆး ပီႈၼွင်ႉယူၼ်း လိူၼ်မူၼ်းၼင်ႇတႆး ပိူၼ်ႈၵေႃႈပဵၼ်သႅင်ၽႆး ပေႉၵူႈသမ်ႇၵူႈလွင်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ပွၵ်ႈတေႃႇႁူးပုတ်ႉမိူဝ်ႈၼႆႉ ပိူၼ်ႈလီတႃႇတီႈတေမီး ပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိူၼ်ၶူး ပွၵ်ႈတေႃႇႁူး ၸိူဝ်ႉၶိူဝ်းတႆး ဢမ်ႇလႄႇၶႃႈ ပီႈၼွင်ႉႁဝ်းၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပူၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ဢမ်ႇလီတေၸႃႉ ႁဵတ်းပွႆးသိုပ်ႇၸႃႇတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ႁွင်ႉၶွၼ်ႈၶွၼ်ႈၵေႃႈ ဢမ်ႇပႆႇမႃး ၽီၵိၼ်ၵူၼ်းပႃး ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ဢမ်ႇလီတေၸႃႉသုတ်းၶၢႆႉ မႃးယူႇဝဵင်းလဵဝ် ႁိူၼ်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် ဢမ်ႇပဵၼ်ပုၼ်ႈၽွၼ်းလီ တေယႃႉတဝ်ႈၵဝ်းတေႃႇၵၼ်ဢေႃႈ။ ယဝ်ႉၵေႃႈ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ပႆႇပဵၼ်ပုၼ်ႈၽွၼ်းလီၶႃႈ။ တၢၼ်ႇတၢၼ်ႇယႃႇယႃ ႁဵတ်းႁႅၵ်ႈလႆႈမိူဝ်ႈၼႆႉ တႃႇဝုၼ်ႇပုၼ်ႈၽွၼ်း ၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်လႆႈယူႇၶႃႈၼေႃႈ။ ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တေၸႃႉၼုင်ႈၶူဝ်းလဵင်းမႂ်ႇလႆႈယူႇၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈယူႇၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႆႇ ၽႆးၸပ်းတဵၼ်းတႆႈလႆႈ မီးဝၼ်းၵျႃႇသပတေး ဝၼ်းၽတ်း တီႈ 29 လိူၼ် 3 မႂ်ႇ ၶိုၼ်ႈ 11 ၶမ်ႈ ပိၼ်ႇလွင်ႈႁၢႆႉ ပိၼ်ႇလွင်ႈလီ ဝၼ်းမိူဝ်ႈၽုၵ်ႈ ဝၼ်းၸၼေႇ ဝၼ်းသဝ် တီႈ 31 လိူၼ် 3 မႂ်ႇ ၶိုၼ်ႈ 13 ၶမ်ႈ ပႄႉၵူႈၸဵင်ႇၼႃႈမိူင်း ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ၵူဝ်းၵႆႇၽႆႇၸပ်းတဵၼ်းတႂ်ႈ ၵၢင်ၼႂ်လႆႈၵၢင်ၶမ်ႈလီ ယဝ်ႉၵေႃႈ တေဢမ်ႇလီၵၢတ်ႈလီၵျႃႉ တႃႇတီႈတေလႆႈၵူဝ်းၵႆႇတႂ်ႈ ၼႂ်းၽွင်းယၢမ်းလိူၼ်မူၼ်း ၵၢဝ်ႇထိုင်လိူၼ် တိူင်ႇထိုင်လၢဝ် တီႈယူႇၼိူဝ်ၵၢင်ႁၢဝ် ဢမ်ႇဝႃႈတိုၵ်ႉပဵၼ်မၢဝ်ႇပဵၼ်သၢဝ် ပဵၼ်ႁေႃပဵၼ်ႁိူၼ်း ပဵၼ်ပေႃႈလဵင်ႉမႄႈလဵင်ႉ ၶိင်းသထေး ၼၢႆးသထေးယဝ်ႉ တင်းၽူဝ်တင်းမေး ဢုၵ်ႉၸႃႇပိၵ်ႉၸေး ၼင်ႇႁိုဝ်တေဢမ်ႇတူၵ်းယူႇၼႂ်းတၢင်းလပ်းသိင်ႇၽိတ်း ၵၢမ်ႇၸတႃႇဝႃႇသၼႃႇ တေႁိုင်ပိုင်ႈသႂ်ၵႂႃႇၼႃႈ ၶိူဝ်းတႆးႁဝ်းၶႃႈ။ လိူၼ်မူၼ်း ပိူၼ်ႈၵူဝ်းၵႆႇတႂ်ႈၵၼ်တင်းၼမ်ၶႃႈ။ လိူၼ် 3 တေမူၼ်း တၼင်းလႃႇ ဝၼ်းၸၼ် တီႈ 2 ၼႆႉၶႃႈ ယႃႇပေလႆႈၵၢတ်ႈလႆႈၵျႃႉဢေႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း ပုၵ်ႈၸွၵ်ႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ႁူမ်ႈႁွမ်းပွင်ပုၵ်ႈၸွၵ်ႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸွၵ်ႇလႆႈ ႁူမ်ႈႁွမ်းပွင်လႆႈ တီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ႁူမ်ႈႁွမ်းပွင်ပုၵ်ႈၸွၵ်ႇလႆႈ တီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႈၸွၵ်ႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵႄႉၵႃႈ မိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႈၸွၵ်ႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈလိမ်းမႄႈတႅင်ၵေႃႈ ၵႂႃႇတီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈမႄႈတႅင်ၶႃႈ ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸွၵ်ႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂၢင်ႈယႂ်ႇတၢၼ်ႇလႂ် မိူဝ်ႈလဵဝ် ၸုတုမ်ပွင်လေႃးမႃး မီးတီႈလဵဝ်ၵူၺ်းၶႃႈ။ တီႈသႅင်ႇ လၢၼ်ႉၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင် ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇ ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ်ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ ႁူမ်ႈႁွမ်းပွင်တီႈၼၼ်ႈၼေႃႈ။ ပီႈၼွင်ႉတၢင်းမႄႈဢၢႆၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင် ၶွင်ၼႃႈတပ်ႉဢေႃႈ။ ပီႈၼွင်ႉတၢင်းဢိူင်ႇတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ၼၼ်ႉၶႃႈ။ ယဝ်ႉၵေႃႈ ထႅင်ႈတီႈၼိုင်ႈၵေႃႈ ပီႈၼွင်ႉဝၢၼ်ႈမႂ်ႇမွၵ်ႇၸၢမ် တၢမ်မၢၵ်ႇၵႅင်း ၵႂႃႇတီႈတၢမ်မၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၶၼ်ၵႅဝ်ႈ ပုၵ်ႈၸွၵ်ႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႈၸွၵ်ႇႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ဢေႃႈ ႁႄႇလူဝ်ႇ မႂ်ႇသုင်ၶႃႈပေႃႈ။ ဢၼ် ၶႃႈႁဝ်းၶႂ်ႈထၢမ်ဝႃႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈဢဝ်ၸူၵ်ႈဢဝ်လၢပ်ႈၼႆႉ ဝၼ်းလႂ်လီၼႆၶႃႈဢေႃႈ။ လုၵ်ႈၵိူတ်ႇဝၼ်းသင်လုၵ်ႈ။ ဝၼ်းၸၼ်ၶႃႈဢေႃႈ ဝၼ်းၸၼ်ၶႃႈ။ တၼင်းလႃႇ ဝၼ်းၸၼ် ၵႂႃႇတႆႈဝၼ်းၸၼေႇ ဝၼ်းသဝ် တီႈ 31 ၼႃႈလုၵ်ႈ။ ဢေႃႈ ဢေႃႈၶႃႈ။ တီႈ 3 ၶမ်ႈ ပႄႉၵူႈၸဵင်ႇၼႃႈမိူင်းၼေႃႈလုၵ်ႈၼေႃႈ။ ဢေႃႈၶႃႈ ၸူမ်းၼမ်ၼမ်ၶႃႈပေႃႈ။ ယဝ်ႉၵေႃႈ ဢၼ်ပေႃးတေလဵင်ႉၸဝ်ႈတီႈၸဝ်ႈတၢင်းၼႆ ၸိူင်ႉၼႆၶႃႈလူးပေႃႈ။ ဝၼ်းၼၼ်ႉၵေႃႈ ၶႅမ်ႉၼႃႇလုၵ်ႈ ဝၼ်းတီႈ 27 ဝၼ်းတီႈ 31 ၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ၸူမ်းၼမ်ၼမ်ၶႃႈပေႃႈ။ လုၵ်ႈၵႂႃႇပုၵ်ႈၸေႃႇမႃးၼႄႇလုၵ်ႈ။ ဢေႃႈ ဢေႃႈ တိုၵ်ႉတေၵႂႃႇပုၵ်ႈၸေႃႇၵူၺ်းဢေႃႈ ပေႃးဝႃႈ တၢင်းၵႂႃႇႁဵတ်းၵၢၼ်မၼ်းၵႂႃႇတၢင်းၼၼ်ႉ ၽေႃးလီၼႆဢေႃႈ။ တီႈဝတ်ႉၽြႃးသိင်ႇၼႄႇ တီႈဝဵင်းၶုမ်ၵၢမ်။ ၽၢၼ်ႇတင်းသွင်တီႈၶႃႈဢေႃႈပေႃႈ။ လႆႈ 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 ပုၵ်ႈၸေႃႇတီႈဝဵင်းၶုမ်ၵၢမ်ၵေႃႈ ၸမ်ၼႃႈလုၵ်ႈၼႃႈ။ ဢေႃႈၶႃႈ ၸူမ်းၶႃႈပေႃႈ ၸူမ်းၼမ်ၼမ်ၶႃႈ ၸူမ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈတလေး ဢၼ် ၶႃႈ ၶႂ်ႈတတ်းၶူၼ်ႁူဝ် ဝၼ်းလႂ်လီၶႃႈၼေႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 30 ၶႅမ်ႉၼႃႇလုၵ်ႈ။ ဢေႃႈ ဝၼ်းသွၵ်ႉၵျႃႇ ဝၼ်းထီႉ 30 ၶႃႈၼေႃႈ။ ဢေႃႈ သွၵ်ႉၵျႃႇ ဝၼ်းသုၵ်း တီႈ 30 ၼေႃႈ။ လုၵ်ႈယူႇတၢင်းလႂ်လႃႇၼႆႉ။ ယူႇတၢင်းၵဵင်းလၢဝ်ၼႆႉၶႃႈဢေႃႈ။ ဢေႃႈ ၵဵင်းလၢဝ်ၼႆႉ မိူဝ်ႈလဵဝ် ပုၵ်ႈၸေႃႇတဵၼ်းတီႈလႂ်ၼႆႉ။ တီႈၸိၵ်ႉၵယႃးသိင်ႇၵိူဝ်းၶႃႈ။ ႁူႉတီႈယဝ်ႉၼေႃႈ။ ဢေႃႈၶႃႈ။ မီးတီႈၼၼ်ႈတီႈလဵဝ်ၵူၺ်းၼႃႇလုၵ်ႈၼႃႇ။ ဢေႃႈၶႃႈ ပေႃႈၸရေး ဢၼ်ၽယွင်း ဢၼ်ပေႃႈၸရေးဝႃႈ မီးတီႈၵူႈၸႃႉတဵၼ်းၼႆႉ မၼ်းပိူၼ်ႈဝႃႈႁိုဝ်ၶႃႈၼၼ်ႉ ၽယွင်းၼႃႇ။ ၽယွင်း ပေႃးၵႂၢမ်းထႆး ပိူၼ်ႈႁွင်ႉဝႃႈ သီၽိုင်ႈၼႆၶႃႈ။ သီၽိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ပေႃးၼႆၵေႃႈ ၵႂၢမ်းမၢႆတွင်းဝႆႉ ၵႂႃႇၵႄႈၵႃႈဝႆႉ လၢတ်ႈပၼ်ပိူၼ်ႈတီႈၼၼ်ႈ ဢဝ်လၢႆဢၼ်လၢႆဢၼ်ၼႆၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ ပေႃႈၸရေး။ မႂ်ႇသုင် ယိၼ်းလီၶႃႈ။ ၶႃႈ။ ႁႄႇလူဝ်ႇ မႂ်ႇသုင်ၶႃႈ ပေႃႈၸရေး။ ၶႅဝ်မႄႈသၢႆၼႆႉ သုင်သၢႆပူႇယီႇၼႆႉ မၼ်းမီးတီႈၼႂ်းၶွင်တဵၼ်း ပေႃႈၸရေး မႄႈလဵင်ႉၸၼ်တဵင်ႈ မၼ်းမူတ်းယဝ်ႉဝႃႈ။ ဢေႃႈ မႄႈလဵင်ႉၸၼ်တဵင်ႈ မူတ်းယဝ်ႉၼႆၼေႃႈ။ မၼ်းဝႃႈ ၵႂႃႇတီႈႁိူၼ်းပႃႈဢူႇလႆးၶႃႈ၊ ပႃႈဢူႇလႆး ပေႃႈလုင်းဝူင်းၼေႃႈ။ မၼ်းယူႇထႅဝ်လႂ်။ ယူႇတၢင်းလၢၼ်ႉ 2 ၶႃႈ၊ တီႈမၼ်းတေမီးတၢင်းပၼ်ႇမူၼ်းၼႃႇ တၢင်းၾႆးၶဵဝ်ၾႆးလႅင်ၼၼ်ႉၼေႃႈ။ လၢၼ်ႉ 2 ပုၼ်ႉ ဢေႃႈ ၼႆႉ။ ဢေႃႈ ဢေႃႈ တၢင်းလၢၼ်ႉ 2 တၢင်းလၢၼ်ႉ 2 တီႈမႄႈသၢႆၼေႃႈ။ ဢေႃႈ။ ဢေႃႈၶႃႈ ၵႂႃႇတီႈႁိူၼ်းပႃႈဢူႇလႆး ပေႃႈလုင်းဝူင်းၼႆႉၼႃႇ တၢင်းလၢၼ်ႉ 2 ဝၢၼ်ႈသၼ်ၽၵ်းၼီႈ သွႆး 7 ၼႆႉၶႃႈၼေႃႈ။ ဢေႃႈ လႄႈၵေႃႈ ဢဝ်ၸေႈၽိူၵ်ႇဝႆႉၽၢႆႇသၢႆႉၽၢႆႇၶႂႃ။ ဢဝ်ၸေႈၽိူၵ်ႇဝႆႉၽၢႆႇသၢႆႉ ဢေႃႈ ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၶႃႈၼႃႇ။ ဢေႃႈ ဢူဝ်ႇၶေႇ ဢူဝ်ႇၶေႇ။ ၶႃႈ မႂ်ႇသုင် ယိၼ်းလီၶႃႈ။ ၶႃႈ ပေႃႈ မိူဝ်ႈၼႆႉ ၸွင်ႇၸႂ်ႈဝၼ်းလီ ၸွင်ႇလီလႆႈႁဵၼ်းၶႃႈႁႃႉ။ ၶႅမ်ႉၼႃႇ ၶႅမ်ႉၼႃႇၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃ ၼႃႇ။ ၸဝ်ႈၶႃႈ။ ၽူႈၸွႆႈတီႈလႂ်မႃးလႃႇ။ ၽူႈၸွႆႈမႃးတီႈမႄႈမႃးလႆးဢေႃႈၶႃႈ ၼႃႇဝႃႈ။ မႃးတီႈ ထွပ်ႉပႃႇပိူဝ်ႇ တီႈသႅင်ႇၵႅတ်ႉၶူၼ်ႁူဝ်ၼၼ်ႉၼေႃႈ။ ၸဝ်ႈၶႃႈ တီႈၼၼ်ႈၼေႃႈ။ လီလီ ၵူဝ်းၵႆႇ ၽူႈၸွႆႈတႆးၶွင်တႄႉတႄႉလႄႈ လႆႈပၢၼ်လႂ်ၵေႃႈ ႁႂ်ႈဢွင်ႇမႅင်ႇၼင်ႇသၼ်ႇတႃႉၵၢင်ၸႂ် ယူႇလီမႃး မီးၸူၵ်ႈမီးလၢပ်ႈၼႃႇ။ ၶႃႈ။ ၶႃႈ ယိၼ်းလီမႂ်ႇသုင်ၶႃႈ။ ယၢၼ်ၽၢတ်ႇၵၼ်ၵေႃႈ ဢမ်ႇၸၢင်ႈလိုမ်း၊ ထိုင်ၼၢၼ်းၵႃႈ ယႃႇလိုမ်းၵၼ်။ ၵၢင်ၸႂ်ၸၢႆးတႄႉ မီးဝႆႉၸိူင်ႉၼင်ႇၼၼ် ၼၢင်းၼွင်ႉဢွၼ်ႇ ပီႈတၢမ်ၸႂ်။ ပီႈၽၢၵ်ႇႁူဝ်ၸႂ်ပၼ် ထိုင်ၼွင်ႉယူႇယၢၼ်ၵႆ။ ဢူဝ်ႈ ၼွင်ႉၼၢင်းႁၵ်ႉဢူၺ်း ႁႂ်ႈယုမ်ႇၸႂ်။ ၸွင်ႇသူၼၢင်းၼွင်ႉ မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ်။ ယၢၼ်ၽၢတ်ႇၵၼ်ၵေႃႈ ယႃႇပေလိုမ်း၊ ထိုင်ၼၢၼ်းၵႃႈ ယႃႇလိုမ်းၵၼ်။ ႁၼ်ၸႂ်ဝၼ်းႁႃႉ ပေႃးၼွင်ႉတေပႅၵ်ႇၸႂ် ၼၢင်းၼွင်ႉဢွၼ်ႇ ပီႈပႅင်းၸႂ်။ ပီႈၽၢၵ်ႇႁူဝ်ၸႂ်ပၼ် ထိုင်ၼွင်ႉယူႇယၢၼ်ၵႆ။ ဢူဝ်ႈ ၼွင်ႉၼၢင်းႁၵ်ႉဢူၺ်း ႁႂ်ႈယုမ်ႇၸႂ်။ ၸွင်ႇသူၼၢင်းၼွင်ႉ မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ်။ ယၢၼ်ၽၢတ်ႇၵၼ်ၵေႃႈ ယႃႇပေလိုမ်း၊ ထိုင်ၼၢၼ်းၵႃႈ ယႃႇလိုမ်းၵၼ်။ ႁၼ်ၸႂ်ဝၼ်းႁႃႉ ပေႃးၼွင်ႉတေပႅၵ်ႇၸႂ် ၼၢင်းၼွင်ႉဢွၼ်ႇ ပီႈပႅင်းၸႂ်။ ပီႈၽၢၵ်ႇႁူဝ်ၸႂ်ပၼ် ထိုင်ၼွင်ႉယူႇယၢၼ်ၵႆ။ ဢူဝ်ႈ ၼွင်ႉၼၢင်းႁၵ်ႉဢူၺ်း ႁႂ်ႈယုမ်ႇၸႂ်။ ၸွင်ႇသူၼၢင်းၼွင်ႉ မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ်။ ၸႂ်ထိုင်မိူဝ်ႈႁၵ်ႉၵၼ်ၶႃႈ ပေႃႈထဝ်ႈသၢႆမၢဝ်း။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ပၢၼ်ပဵၼ်ၵူၼ်းၶႃႈ ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ပီႈၼွင်ႉႁဝ်းၶႃႈၼေႃႈ တေလီတေၵျႃႉ တုၵ်ႉၶႁူမ်ႈၶီ မီးႁူမ်ႈၸမ်ႉ ႁပ်ႉၶၢမ်ႇၽွၼ်းလီၸွမ်းၵၼ် တေၽိတ်းတေမေႃးမေး ထၢမ်ပႅတ်ႈၵၼ် တေပေႉၵိၼ်ၵၼ် ထုပ်ႉပေႃႉႁႅမ်ငႅၼ်းတေႃႇၵၼ် ထၢမ်ၽႄဢုၵ်ႉၸႃႇပိၵ်ႉၸေးၵၼ်ၼႆၵေႃႈ ၶုၵ်းၸႂ်လႆႈၶႆႈၸႂ်ထိုင်မိူဝ်ႈတိုၵ်ႉ တေႁၵ်ႉၵၼ် မိူဝ်ႈတိုၵ်ႉၵျိူၵ်ႈၵၼ်ၼၼ်ႉၼႃႇၶႃႈ။ ၵႂၢမ်းပုၵ်ႈၼႆႉ မၼ်းတေသိူဝ်ႈၵႂႃႇ မွၵ်ႇလၢတ်ႈၵႂႃႇ ၼႂ်းတၢင်းတီႈႁႂ်ႈၵူၼ်းႁဝ်းမီးတၢင်းယိူၼ်ႉၵၼ်ႈတေႃႇၵၼ် မိူၼ်ၼင်ႇၵႂၢမ်းမိူဝ်ႈၵႆႈ ပီႈယိူၼ်ႉလႆႈယူႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၶုၵ်းၸႂ်လႆႈၶႆႈၸႂ်ထိုင်မိူဝ်ႈၶႂ်ႈလႆႈၵၼ်ၼႃႇ လူဝ်ႇ ပေႃႈမႄႈႁၢမ်ႈသီးတၢၼ်ႇလႂ်ၵေႃႈဢမ်ႇလႆႈ ဢဝ်ၸၢင်ႈတိုတ်ႉဝႆႉ ၸၼ်ဝႆႉၵေႃႈဢမ်ႇလႆႈ မၼ်းပဵၼ်ၼင်ႇၼႆၶႃႈ။ ၸိူင်ႉၼင်ႇႁိုဝ်ၵေႃႈ မေႃၶျေႃႉယွမ်းတေႃႇၵၼ်ၼေႃႈ။ ၽူႈမီးဢဵၼ်ႁႅင်း ပိင်ႇၺႃႇၼမ်သေၵေႃႈ ယႃႇပေပေႉၵိၼ်ၽူႈတီႈဢူၼ်ႈဢွၼ်ႇ သေႁဝ်းၼၼ်ႉၵေႃႈ ၸိူဝ်းၸႃႉပဵၼ်မေးဝႃႈ လုၵ်ႈလၢင်းဝႃႈ ၸႃႉၸိူဝ်းၼႆႉ မွင်ၵေႃႉၵူၼ်းလူင် ၽူႈပဵၼ်ပေႃႈ ထုပ်ႉပေႃႉႁႅမ်ငႅၼ်း ပေႉၵိၼ်လုၵ်ႈၵိၼ်မေး ၸႃႉၸိူဝ်းၼႆႉ ဢမ်ႇတၼ်းလီလႆႈပဵၼ်ၼႂ်းပၢၼ်ၵူၼ်းၼေႃႈ။ ပႃႇၼႃႇတိပႃႇတႃႇ ယႃႇပေလႆႈထုပ်ႉပေႃႉႁႅမ်ငႅၼ်းတေႃႇၵၼ် ၼၼ်ႉၼႃႇ ယိူင်းမၢႆၶွင်ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇၶႃႈ မိူင်းတေႃႉ မိူင်းတႃႈပၢင် ၵမ်ႈၵေႃႇ မႃးပုၵ်ႉၸေႃႇ ႁူမ်ႈႁွမ်းပွင်လႆႈ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇ ၵူႈယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူးႁၢင်ႈဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ၽိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပွၵ်ႉ သၼ်ယမ် သၢမ်ပူႇ သႅၼ်ႁႆ မႁႃႇထၢတ်ႈ ပုၵ်ႉၸေႃႇလႄႈ ႁူမ်ႈႁွမ်းပွင်လႆႈ တီႈႁိူၼ်းမႄႈထဝ်ႈသႅင် တီႈဝၢၼ်ႈသၢမ်ပူႇ သၼ်ယွမ် ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝဵင်းဝဵင်းႁႅင် ပုၵ်ႉၸေႃႇလႆႈတီႈ သႅင်ႇၼွင်ႉၼၢင်းပေႇ သႅင်ႇဢိင်းၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး မိူဝ်ႈလဵဝ် ပိူၼ်ႈသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်းယူႇၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ၵႂၢမ်းၺႃးၵေႃႈ တွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ႁူမ်ႈႁွမ်းပွင်ပုၵ်ႉၸေႃႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်းၽိမ်ၶႃႈ။ ပီႈၼွင်ႉဝဵင်းလမ်းပၢင်းဢေႃႈ။ ၼႂ်းဝဵင်းလမ်းပၢင်း ပုၵ်ႈၸေႃႇလႄႈ ႁူမ်ႈႁွမ်းပွင်လႆႈ တီႈသႅင်ႇမႄႈပႃႈမႃႇလီႇ ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈဢေႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽႃႉသမုတ်ႉၸေႇတီႇ ၽႃႉပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ၼႂ်းၽွင်းယၢမ်း ၵိုတ်းထႅင်ႈ 1 လိူၼ်ၵူၺ်း ပီႈၼွင်ႉႁဝ်းၶႃႈၼေႃႈ။ ၸမ်ၶဝ်ႈမႃးလွႆးလွႆး ငွႆးၶဝ်ႈမႃးၵူႈဝူင်ႈၵူႈဝၼ်း တႃႇဝုၼ်ႇပုၼ်ႈၽွၼ်း ႁႂ်ႈပီႈၼွင်ႉႁဝ်းၶႃႈ တၼ်းလႆႈသၢင်ႈတႃႇၼ ၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ လွင်ႈၼမ်ႉမူတ်းၼမ်ႉသႂ် ၼမ်ႉၵတ်းၼမ်ႉယဵၼ် ၼမ်ႉၼူမ်းၵၢမ်ႇ လႆႈပဵၼ်ၸဝ်ႈတႃႇၼ လူႇတူၼ်ႈငိုၼ်း ၶဝ်ႈသၢၼ် သပိတ်ႈသင်ႇၵၢၼ်း ၸွမ်းၵၼ် ၼႂ်းၵႄႈၵၢင်ပၢင်ပွႆး ပွႆးၵိၼ်ယႂ်ႇတၢၼ်းလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီ သြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်ႉသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆးၼေႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ်ၸိူဝ်းၸႃႉ ပီႈၼွင်ႉႁဝ်းၶႃႈ တေၵဵပ်းမၢၵ်ႇၶွၼ်ႇမၢၵ်ႇႁၢၼ် ၽွင်းယၢမ်းလိူၼ်သီႇမူၼ်းၵၼ်ၼေႃႈ။ တေၵဵပ်းၼႂ်းဝၼ်းပၢင်ပွႆးၶူးဝႃးၸဝ်ႈႁဝ်းၼၼ်ႉၼေႃႈ။ ဝၼ်းဢင်ႇၵႃႇ တီႈ 3 လိူၼ်မီးၼႃး တေပဵၼ်လိူၼ်သီႇမူၼ်း။ ၵူၺ်းၼႃႇ ပီႈၼွင်ႉၵူၼ်းမိူင်းၵူၼ်းယူၼ်း ပိူၼ်ႈတေၵဵပ်းၵၼ်ဝၼ်းတီႈ 2 ၼႆႉၶႃႈၼႃႈ ပီႈၼွင်ႉႁဝ်းၶႃႈ။ ၽႂ်လႂ်ဢမ်ႇပႆႇလႆႈမၢႆတွင်းဝႆႉၼႆၵေႃႈ ၼႅတ်ႈၵႂႃႇမၢႆတွင်းတူၼ်ဝႆႉ။ မၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း တီႈယူႇႁိမ်းၽင်ႇၼမ်ႉ ၽင်ႇႁိုၵ်းၽင်ႇႁူၺ်ႈ ၼၼ်ႉပိူၼ်ႈႁွင်ႉဝႃႈ ယၵ်ႉတူၺ်းငဝ်း။ ပႆႇလႆႈမၢႆတွင်းၵေႃႈ ၼႅတ်ႈၵႂႃႇမၢႆတွင်းဝႆႉၼႃႈ။ ၵမ်းပီႈၼွင်ႉၵူၼ်းထႆးၵူၼ်းယူၼ်း ပိူၼ်ႈတေၵႂႃႇၵဵပ်းဢွၼ်တၢင်းႁဝ်း။ ပေႃးၸိူင်ႉၼင်ႇၼၼ်ၵေႃႈ ႁၢင်ႈႁႅၼ်းၶႃႈ။ တူၼ်ႈလႂ်ၽၵ်းမၼ်းႁၢင်ႈလီၼႆၵေႃႈ ၵႂႃႇမၢႆတွင်းဝႆႉ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေၵဵပ်းမၢၵ်ႇၶွၼ်ႇမၢၵ်ႇႁၢၼ် ၼႂ်းပီသႃႇသၼႃႇ 2569 ဝႃႇၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ဢေႃႈ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵုမ်လွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႉ ၶၢႆပဵတ်ႉၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေယူႇၽၢႆႇၶႂႃမိုဝ်း ၸိုဝ်ႈသႅင်ႇလၢၼ်ႉဝႃႈ လၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈဢေႃႈ။ ပေႃႈ ဢၼ်ပေႃးလႆႈဢဝ်ၶေႃႈလၢတ်ႈၼႂ်းဝၼ်းထီႉလႂ်လီၶႃႈပေႃႈ။ လုၵ်ႈၵိူတ်ႇဝၼ်းသင်လုၵ်ႈ။ ပဵၼ်ဝၼ်းၸၼ်ၼေႃႈ။ တၼ်းၼင်ႇလႃႇ ဝၼ်းၸၼ် တႆႈဝၼ်းထီႉ 31 ၶႅမ်ႉၼႃႇလုၵ်ႈ။ ဢေႃႈ 31 ၶႃႈၼေႃႈ။ ဢေႃႈ ဝၼ်းၸၼ်ၼႆႉ ဝၼ်းသဝ်ၼၼ်ႉၼႃႇလုၵ်ႈ။ ဢေႃႈ ဢေႃႈ ဢၼ်ပေႃးမိူဝ်ႈၼႆႉ ပေႃးၵႂႃႇၵႅတ်ႇၶူၼ်ႁူဝ်လႆႈ တွင်းလီၶႃႈၼႄႈပေႃႈၼႄႈ။ ပေႃးၵႅတ်ႇၶူၼ်ႁူဝ် ႁႂ်ႈမၼ်းႁၢင်ႈလီလႅပ်ႈလဝ်ႈၼႆႉ ယွၼ်းပဵၼ်ဝၼ်းဢၼ်ၼႆႉလုၵ်ႈ ဝၼ်းသွၵ်ႉၵျႃႇ ဝၼ်းသုၵ်းထီႉ 30 ၼႃႇလုၵ်ႈ။ ဢေႃႈ 30 ၼေႃႈပေႃႈၼေႃႈ။ ဝၼ်းၼၼ်ႉၶႅမ်ႉၼႃႇၼႃႇလုၵ်ႈၼႃႇ။ ဢေႃႈၶႃႈ ဢေႃႈၶႃႈ ပေႃႈ။ ယူႇလီၵိၼ်ဝၢၼ်ၵၼ်ယူႇၵူႈၵေႃႉၼေႃႈ။ ဢေႃႈၶႃႈ ယူႇလီၶႃႈ။ ယိၼ်းလီလုၵ်ႈ မႂ်ႇသုင်လုၵ်ႈ။ ၶႃႈ။ မီးယဝ်ႉ တႃႇတေႁၼ်ၵၼ်ထႅင်ႈယၢမ်းလဵဝ် ၵွပ်ႈၸႂ်မီးၸူႉႁၵ်ႉပႅင်းၵေႃႈမႂ်ႇယဝ်ႉ။ မိူဝ်ႈဝၼ်းႁဝ်းႁႃလႆႈၸုင်ယိပ်းမိုဝ်းၸွမ်းၵၼ် ၼႂ်းတႃၼၢင်းမႂ်းလိုမ်းယၢပ်ႇယဝ်ႉ။ ဢၼ်ငိၼ်းယဝ်ႉၵႂၢမ်းမွၼ်ႇသူမေႃလၢတ်ႈႁၵ်ႉပႅင်းၼၼ်ႉ လွင်ႈတၢင်းႁၵ်ႉႁဝ်းသူၼႆႉ ၽႂ်ယႂ်ႇၼမ် ဢေႃႈ ၵႂၢမ်းၸိူဝ်းၼႆႉတႄႉ ဢမ်ႇမီးယဝ်ႉၵႃႈၶၼ် တီႈၸၢႆးမၢဝ်ႇၵူၼ်းလဝ်ႈၸႂ်ဢွၼ်ႇၼမ်။ လွင်ႈမႂ်းတွင်းယူႇ ၽၼ်ႁၼ်တႄႉဢမ်ႇၸိုဝ်ႈ ဝၢၼ်လႆႈမီးဝႆႉၼႂ်းတႃ ႁႂ်ႈၸၢႆးၸွမ်းႁူႉၵေႃႈ ဢမ်ႇမီးလွင်ႈဢီႈသင် ဢမ်ႇႁၼ်ယဝ်ႉ တႃႇတေၶိုၼ်းလႆႈႁၵ်ႉၵၼ်။ ဢမ်ႇမီးယဝ်ႉ တႃႇတေႁၼ်ၵၼ်ထႅင်ႈယၢမ်းလဵဝ် ၵွပ်ႈၸၢႆးမီးၸူႉႁၵ်ႉပႅင်းပေႃးမႂ်းယဝ်ႉ။ မိူဝ်ႈဝၼ်းႁဝ်းႁႃလႆႈၸုင်ယိပ်းမိုဝ်းၸွမ်းၵၼ် ႁၼ်ၼႂ်းတႃ ၼၢင်းမႂ်းလိုမ်းယၢပ်ႇယဝ်ႉ။ ဢမ်ႇငိၼ်းယဝ်ႉ ၵႂၢမ်းမွၼ်ႇသူ မေႃလၢတ်ႈႁၵ်ႉပႅင်းၼၼ်ႉ လွင်ႈတၢင်းႁဝ်းသူၼႆႉ ၽႂ်ယႂ်ႇၼမ် ၶေႃႈၵႂၢမ်းၸိူဝ်းၼႆႉတႄႉ ဢမ်ႇမီးယဝ်ႉၵႃႈၶၼ် တီႈၸၢႆးမၢဝ်း ၵူၼ်းလဝ်ႈၸႂ်ဢွၼ်ႇၼမ်။ ၼွင်ႉမႂ်းတွင်းယူႇ ၽၼ်ႁၼ်တႄႉဢမ်ႇၸိုဝ်ႈ ၵွပ်ႈဝႃႈဢၼ်လႆႈမီးဝႆႉၼႂ်းၸႂ် ႁႂ်ႈၸၢႆးၸွမ်းႁူႉၵေႃႈ ဢမ်ႇမီးလွင်ႈဢီႈသင် ဢမ်ႇႁၼ်ယဝ်ႉ တႃႇတေၶိုၼ်းလႆႈႁၵ်ႉၵၼ်။ ဢမ်ႇႁၼ်ၵေႃႈၶႂ်ႈႁၼ်ၶႃႈ ၼွင်ႉၼၢင်းမူၺ်ဢူး ႁွင်ႉၵီႇလိတ်ႈၵၼ်တင်း ၼမ်ႉၵႂၢမ်းၶွင် ပေႃႈထဝ်ႈသၢႆမၢဝ်း ပီႈၼွင်ႉႁဝ်းၶႃႈ ၸူမ်းၸွမ်း ပေႃႈလဵင်ႉလွႆသၵဵတ်း မႄႈလဵင်ႉတင်း မႄႈၸူဝ်ႈသၼ်သၢႆး ပီႈၼွင်ႉႁဝ်းၶႃႈ လီၶႃႈ တီႈလႆႈမႃးထွမ်ႇငိၼ်း ၼမ်ႉၵႂၢမ်းပေႃႈၸေးလေး လႆႈထွမ်ႇၵူႈမိူဝ်ႈၵူႈဝၼ်း။ ပေႃးဢမ်ႇမီးလႆႈထွမ်ႇတႄႉ ဢမ်ႇမီးၶႃႈ ၼႃႈႁိူၼ်းႁဝ်းၶႃႈၼေႃႈ ဢမ်ႇမီးတၢင်းယိူၼ်ႉၵၼ်ႈတေႃႇၵၼ် မိူဝ်ႈပူၼ်ႉမႃး။ ၵူၺ်းၼႃႇ မိူဝ်ႈလဵဝ်ၼႆႉ ဢူဝ်း ပေႃႈၸေးလေး ယိူၼ်ႉလႆႈပဵၼ်တႅင်ႇၶမ်း ယိူၼ်ႉလႆႈပဵၼ်လမ်းမႆႉ ၼင်ႇဝႃႈ မိူဝ်ႈလဵဝ် ပိူၼ်ႈပဵၼ်ႁိူၼ်းပဵၼ်ယေး ပဵၼ်ၶိင်းသထေး ၼၢႆးသထေး ၸူမ်းၸွမ်းၶႃႈ ပီႈၸေး ၼႃႈႁိူၼ်းတႃယေး ၶိုၼ်ႈယႂ်ႇတူဝ်းတွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ၶိုၼ်ႈယႂ်ႇတူဝ်းတွၼ်းသေလႄႈ ႁႂ်ႈမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇၵေႃႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း ၵူႈၸဝ်ႈၵူႈပႃးၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ် မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်း ၽီႇထီႇ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵၢဝ်း မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆ ပီႈၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဝူတ်ႈႁိူၼ်းတႅၵ်ႉ သီလႅင်လႅင် ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပေႃးပဵၼ်ဝဵင်းၵဵင်းမႂ်ႇ တီႈၵၢၼ်တီႈၵျွင်း ႁူမ်ႈႁွမ်းပွင် ပူႇၸေႃႇၵူဝ်းၵႆႇလႆႈ တီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သင်ႇၵၢၼ်းသၢင်ႈပႅင်ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ ၸိူဝ်းၸႃႉၶႂ်ႈလႆႈသင်ႇၵၢၼ်းမႂ်ႇ တေဢဝ်လုၵ်ႈလၢင်း ႁဵတ်းသၢင်ႈၵၼ်ၶၢဝ်းမႆႈ တေဢဝ်လုၵ်ႈလၢင်း ႁဵတ်းသၢင်ႈလွင်းၵၼ် လွင်ႈသၢင်ႈလွင်း တေမႃးသပ်းလႅင်းၼႄပၼ် မိူဝ်းၼႃႈ ပွႆးသၢင်ႈလွင်း လိူၼ် 4 လိူၼ် 5 ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပူႇၸေႃႇတီႈဝဵင်းလၢင်းၶိူဝ်း ႁူမ်ႈႁွမ်းပွင်တီႈဝဵင်းလၢင်းၶိူဝ်း တီႈသႅင်ၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွင်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူဝ်သိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်းလႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉ တၢင်းမိူင်းတႆးၼေႃႈ ႁူမ်ႈႁွမ်းပွင်လႆႈၶႃႈ ပူႇၸေႃႇၶွင်တႄႉတႄႉလႆႈၶႃႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်း ထီႉ 29 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 3 မႂ်ႇၶိုၼ်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵၢင်ၼႂ်လႆႈ ၵၢင် တၢင်းၶမ်းလီဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႉ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလီယႃးပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႂ်ႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈ ၵဵင်းမႂ်ႇလႆႈ။ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတႄႇၸႃႉၶဝ်ႈပႃႇထိူၼ်ႇ ထႅပ်းမႆႉ ယိုဝ်းသတ်းယိုဝ်းသိူဝ် မဝ်ႇၵႃး ႁူပ်ႉထူပ်းၺႃးပဵၼ်ဝၼ်းၵဝ်ႈၵွင် ဢမ်ႇလီၶိုင်ပွင်ႁႂ်ႈမီးပွႆးမႃႇသႃႇ ပၢင်သွမ်းၽင်ၽီၽဝ်ၽီ ဢမ်ႇလီႁဵတ်းလႃးလႃး ႁူပ်ႉထူပ်းၺႃးပဵၼ်ဝၼ်းၽီၵိၼ်ၽီထႅင်ႈ။ လီငိူင်ႉဝႄႈၶႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတႄႇၸႃႉမၼ်းၵႅၼ်ႇၶိၼ်းၵၼ်တႄႇၼႃႈႁိူၼ်း ဢမ်ႇလီႁဵတ်းၶႃႈ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းပႆ ပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ လီငိူင်ႉဝႄႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉၼႃႇ 11 ၶမ်ႈ ပိၼ်ႇႁွင်ႈႁၢႆႉ ပဵၼ်လွင်ႈလီမဝ်ႇၵႃး ႁူပ်ႉထူပ်းၺႃးၵဝ်ႈၵွင် တေႁဝ်းလႆႈၶိုင်ပွင်တႄႇၸႃႉ ႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်တွၼ်းၵႂႃႇၼႃႈ တေပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေမျၢတ်ႈ တေထွၵ်ႈထပ်ႈထႅင်ႈၵွင်သႂ်ႇပၼ်ႁဝ်း ပဵၼ်ပုၼ်ႈၽွၼ်းလီၶႃႈ။ တၢင်းႁိူင်း ပိုင်ႈသႂ်ႇၽႃႉတီႈသႅင်ၶိတ်ႉ တူၵ်းသႂ်ႇၼင်ႇၽၢတ်ႈသီႇသီႇၼႃႈမိူင်း ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်း လူႉလူႉပၢႆဢမ်ႇပေႃး ပဵၼ်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇၽၢတ်ႈသီႇ ၸိုဝ်ႈဝႃႈ ၽူႈမီးပလေႃးယၢမ်း ယၢမ်းဝဵၵ်ႈၸွၼ်ႉယႃႉ ထူမ်ၼႃးလိၼ် သိုဝ်ႉၶၢႆတီႈလိၼ် ၶႅမ်ႉၼႃႇၶႃႈ။ ပေႃႈလဵင်ႉမႄႈလဵင်ႉ ၸူမ်းၸွမ်းၵူႈတီႈၵူႈတၢင်း တီႈလႆႈတွင်ႈထၢမ်ၵၼ်ၶဝ်ႈမႃး။ မိူဝ်ႈၽုၵ်ႈၼႆႉ တေၵျိူဝ်းၸႃး မွင်ၵေႃႉၵေႃႈၵႂႃႇသိုဝ်ႉ မွင်ၵေႃႉၵေႃႈလႆႈၶၢႆ မွင်ၵေႃႉဢဵၼ်ဢၼ်တီႈတဵဝ်းမႃးပဵၼ်ၸိုဝ်ႈႁဝ်း ၶႅမ်ႉၼႃႇၶႃႈ လွင်ႈတီႈလိၼ်ၼေႃႈ။ ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇၵေႃႈမႃးၵျိူဝ်းၸႃး ၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်ၵေႃႈ လႆႈလီထူၼ်ႈၶႃႈ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵ ပူႇႁူဝ်ထဝ်ႈ ပူႇထဝ်ႈယွမ်ႉႁူဝ်ႁွၵ်ႇၵိၼ်မိူင်း တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈ လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီလႄႈ တၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်းၼၼ်ႉဝႃႈၼၼ်ႉၵေႃႈ ၸဝ်ႈလႆႈႁူပ်ႉထူပ်းၺႃး တၢင်းၵျိူဝ်းၸႃး တဵမ်ၽိတ်းပိူင်ႁိူင်းၵိူင်း မၢႆမီႈဝၢၼ်ႈမိူင်း တဵမ်ႁိူင်းၵိူင်းၼႂ်းၶေႃႈပိၺ်ႇၸႃႇ သီႇလႁႃႈပႃး ၵျိူဝ်းၸႃးပၢတ်ႈထၼႃႇ ပၵ်းပိူင်ယိူင်းမၢႆ ၸမ်ၵႆတၢၼ်ႇလႂ်ၵေႃႈ ၸဝ်ႈၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇဢဝ်ၽွၼ်းလီ လႆႈသၢင်ႈပႃႇရမီႇ တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ ၸၢတ်ႈပၢၼ်ၵူၼ်း လႆႈႁဵတ်းသၢင်ႈ ႁဵတ်းႁၢင်ႈသၢင်ႈပွင်ဝႆႉ ထႃႈတဵဝ်းၼႆႉၵႂႃႇၼႃႈ ၸၢတ်ႈၼႆႉၸၢတ်ႈၼႃႈ ႁႂ်ႈလႆႈၸႂ်ႉၸၢမ်းႁပ်ႉၶၢမ်ႇၽွၼ်းလီ ပႃႇရမီႇႁိူဝ်ႈႁိူင်းပိုင်ႈသႂ်ၵႂႃႇၼႃႈ ၸၢတ်ႈလႂ်ပၢၼ်လႂ်ၵေႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃးသျႃးမျႃး မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယၢၼ်ၽၢတ်ႇၵၼ်ၵေႃႈ ယႃႇပေလိုမ်း မိူင်းၼၼ်ႉၵေႃႈ ယႃႇလိုမ်းၵၼ်။ ၵၢင်ၸႂ်ၼၢင်းတႄႉ မီးဝႆႉၸိူင်ႉၼင်ႇၼၼ် ၸၢႆးပီႈမၢဝ်ႇၼွင်ႉတၢမ်ၸႂ် ၼွင်ႉၽၢၵ်ႇႁူဝ်ၸႂ်ပၼ် ထိုင်ၵေႃႈယူႇယၢၼ်ၵႆ ဢေႃႈ ပီႈၸၢႆးႁၵ်ႉႁွႆး ႁႂ်ႈယုမ်ႇၸႂ် ၸွင်ႇသူၸၢႆးႁဝ်း မီးဝႆႉၸိူင်ႉၼင်ႇၼၼ် ၸႂ်ထိုင်မိူဝ်ႈႁၵ်ႉၵၼ် ယၢၼ်ၽၢတ်ႇၵၼ်ၵေႃႈ ယႃႇပေလိုမ်း မိူင်းၼၼ်ႉၵေႃႈ ယႃႇလိုမ်းၵၼ် ႁၼ်ၸႂ်ဝၢၼ်ႁႃ ပေႃးၸၢႆးတေပႅၵ်ႇၸႂ် ၸၢႆးပီႈမၢဝ်ႇၼွင်ႉတၢမ်ၸႂ် ၼွင်ႉၽၢၵ်ႇႁူဝ်ၸႂ်ပၼ် ထိုင်ၵေႃႈယူႇယၢၼ်ၵႆ ဢေႃႈ ပီႈၸၢႆးႁၵ်ႉႁွႆး ႁႂ်ႈယုမ်ႇၸႂ် ၸွင်ႇသူၸၢႆးႁဝ်း မီးဝႆႉၸိူင်ႉၼင်ႇၼၼ်